မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶၼ်ၶမ်း လႄႈ ငဝ်းလၢႆးၶမ်းၼႆႉ ၵဵဝ်ႇၶွင်ႈၵၼ်တင်း လွင်ႈပဵၼ်ပၢႆးလႅၵ်ႈလၢႆႈ ၼႂ်းလူၵ်ႈလုမ်ႈၾႃႉ ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တေႁၼ်လႆႈဝႃႈ ၶၼ်ၶမ်းၼႆႉ ၵိုင်ႉၵၢင်ႉသုင်ၶိုၼ်ႈမႃးထႅင်ႈယဝ်ႉၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶၼ်ၶမ်း ၵိုင်ႉၵၢင်ႉသုင်ၶိုၼ်ႈမႃးၼႆၶႃႈ။ ပေႃးဝႃႈပဵၼ်ၶမ်းတႅင်ႈၼေႃႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,900 ဝၢတ်ႇ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,000 ဝၢတ်ႇၼႆဢေႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 64,581 ဝၢတ်ႇ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,800 ဝၢတ်ႇၶႃႈ။ ဢၼ်ၼႆႉပဵၼ်ၶၼ်ၶမ်း မိူဝ်ႈဝႃးၼႆႉၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈဝႃႈ ၶၼ်ၶမ်းလႄႈ ငဝ်းလၢႆးလွင်ႈပဵၼ်ပၢႆးလႅၵ်ႈလၢႆႈ လူၵ်ႈလုမ်ႈၾႃႉၼႆႉ မၼ်းမီးလွင်ႈၵဵဝ်ႇၶွင်ႈၵၼ်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ၶေႃႈထီႉၼိုင်ႈၶႃႈ ၼႄႉၼွၼ်းၼႆၶႃႈၼေႃႈ ဢမ်ႇဝႃႈတေပဵၼ်ငဝ်းလၢႆးပၢင်တိုၵ်းႁႃႉ ငဝ်းလၢႆးလွင်ႈပၢႆးမၢၵ်ႈမီးႁႃႉ ပေႃးဝႃႈမၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈၼႆ မၼ်းၵေႃႈတေတိူဝ်ႉၶိူၵ်ႈတေႃႇၶမ်းၼႆႉၵမ်းသိုဝ်ႈၼႆၶႃႈ။ ၶမ်းၼႆႉပဵၼ်ၶူဝ်းၶွင်ဢၼ်မီးၵႃႈၶၼ်တီႈလွတ်ႈၽေးၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၼႂ်းလူၵ်ႈလုမ်ႈၾႃႉၼႆႉ မၼ်းမီးလွင်ႈၶဵင်ႈၶႅင်ၵၼ် မီးပၢင်တိုၵ်းပဵၼ်တီႈပဵၼ်တွၼ်ႈ ငဝ်းလၢႆးပၢႆးမၢၵ်ႈမီး ဢမ်ႇပေႃးလီ လွင်ႈၵႃႉၶၢႆဝူင်ႈၵၢင်မိူင်းၼိုင်ႈလႄႈမိူင်းၼိုင်ႈ ဢမ်ႇပေႃးၶႅမ်ႉ ဢမ်ႇပေႃးမၼ်ႈၵိုမ်း ပေႃးဝႃႈၼႆၸိုင် ၵူၼ်းမၢၵ်ႈၵူၼ်းမီး ၵူၼ်းလူင်းတိုၼ်းၶဝ်ၼၼ်ႉ ၶဝ်ၵေႃႈတေဝၢႆႇၸူဝ်းၶမ်း တေသူင်ႇသိုဝ်ႉၶမ်းၵဵပ်းဝႆႉ ၵွပ်ႈပိူဝ်ႈဝႃႈ ၶမ်းၼႆႉတႄႉ ၶဝ်ဢမ်ႇလူဝ်ႇမႆႈၸႂ်ဝႃႈ မၼ်းတေသုမ်းတိုၼ်းၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉသွင်ၼႆႉ သမ်ႉပဵၼ်ၵဵဝ်ႇလူၺ်ႈလွင်ႈပိူင်တၢင်းၾၢႆႇပၢၼ်ယေးငိုၼ်း ႁဵတ်းၼႆၶႃႈၼႆႉ။ မိူင်းၼိုင်ႈလႄႈမိူင်းၼိုင်ႈၼႆႉ တေဢမ်ႇမိူၼ်ၵၼ်ၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉ ပၢၼ်ၶဝ်တေပၼ် ဢၼ်ၶဝ်ႁွင်ႉဝႃႈ ၶီႈလွၵ်ႇမၼ်းၶႃႈၼေႃႈ။ ၶီႈလွၵ်ႇမၼ်းၼမ်ၼႆ ၵူၼ်းၵေႃႈတေဢဝ်ငိုၼ်းၼႆႉ ၵႂႃႇၽၢၵ်ႇဝႆႉတီႈပၢၼ်ၶႃႈၼႃႇ။ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ယေးငိုၼ်းမၢင်ဢၼ်ၼႆႉ ၶဝ်ပၼ်ၶီႈလွၵ်ႇမၼ်းၼမ်ၼႃႇၶႃႈၼေႃႈ။ ပေႃးဝႃႈမီးငိုၼ်းၵွၼ်ႈၼိုင်ႈ ၵႂႃႇၽၢၵ်ႇဝႆႉၼႆၸိုင် 1 လိူၼ် 1 လိူၼ်ၵေႃႈ ပႂ်ႉၵိၼ်ၶီႈလွၵ်ႇမၼ်းၵူၺ်းၵေႃႈ သမ်ႉပေႃးဝႃႈပေႃးၵိၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ ပၢၼ်မၢင်တီႈမၢင်တီႈ ၶဝ်ၵေႃႈလူတ်းယွမ်းၶီႈလွၵ်ႇမၼ်း ဢဝ်ငိုၼ်းၵႂႃႇဝႆႉတီႈၼႂ်းပၢၼ်ယေးငိုၼ်းၵေႃႈလႆႈသင် ဢဝ်ဝႆႉတီႈႁိူၼ်းၵေႃႈလႆႈသင်ၼႆ မၼ်းၵေႃႈဢမ်ႇပိူင်ႈႁၢင်ႇၵၼ်ယဝ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ပိူၼ်ႈၵေႃႈလိူၵ်ႈဢဝ်ငိုၼ်းၼႆႉသိုဝ်ႉၶမ်းၼႆ ၶမ်းၼႆႉတႄႉ မၼ်းသမ်ႉၶိုၼ်ႈမႃးယူႇတိၵ်းတိၵ်း ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၶႃႈ။ တၢင်းၾၢႆႇပၢၼ်ယေးငိုၼ်းၶဝ်ၼႆႉ လူတ်းယွမ်းလွင်ႈသိုဝ်ႉ။ ဢၼ်တီႈၶဝ်လူတ်းယွမ်းၼႆႉတႄႉၵေႃႈ မၼ်းဢမ်ႇၸႂ်ႈလႄႈဝႃႈ ပၢၼ်တီႈမိူင်းႁဝ်းၵူၺ်းၼႆၶႃႈၼေႃႈ။ ၶႂ်ႈဝႃႈ တူဝ်ႈတင်းလူၵ်ႈလုမ်ႈၾႃႉႁႄႉၼႆ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈတေႁၼ်မႅၼ်ႈၶႃႈၼေႃႈ။ ပၢၼ်ၼႆႉ ၶဝ်ၵေႃႈဢဝ်ငိုၼ်းတီႈဢၼ်ႁဝ်းၶႃႈၵႂႃႇၽၢၵ်ႇဝႆႉၼႆႉၶႃႈၼႃႇ ၶဝ်ၵေႃႈၵႂႃႇလူင်းတိုၼ်းႁဵတ်းဢၼ်ၼၼ်ႉဢၼ်ၼႆႉ ၵႂႃႇသိုဝ်ႉဢၼ်ၼၼ်ႉဢၼ်ၼႆႉ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပေႃးဝႃႈပၢၼ်ၶဝ်ၵေႃႈ ဢမ်ႇႁူႉတေလႆႈၵႂႃႇသိုဝ်ႉသင် လွင်ႈဢၼ်ၵႂႃႇသိုဝ်ႉၵႂႃႇလူင်းတိုၼ်းၶဝ်လူတ်းယွမ်းၼႆၵေႃႈ ၼႄႉၼွၼ်းဝႃႈ ပိူၼ်ႈၵေႃႈဢွၼ်ၵၼ်မႃးသိုဝ်ႉၶမ်းၼႆႉတႅၼ်းတၢင်။ ပေႃးဝႃႈလၢႆပႃႈလၢႆၾၢႆႇ မႃးသိုဝ်ႉၶမ်းၼႆၵေႃႈ ၶၼ်ၶမ်းၵေႃႈၶိုၼ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈတေႁၼ်မႅၼ်ႈၶႃႈၼေႃႈ မိူၼ်ၼင်ႇပိူၼ်ႈၵေႃႈလူင်းတိုၼ်းႁဵတ်းႁူင်းလိုဝ်ႈသဝ်းဝႃႈ ႁူင်းႁိူၼ်းဝႃႈ ႁူင်းၵၢၼ်ႁူင်းငၢၼ်း လၢႆသမ်ႇလၢႆပိူင် ႁဵတ်းၸိူင်ႉၼႆၼႃႇၼေႃႈ။ တင်ႈတႄႇတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းမႃးၼႆႉ ႁဝ်းၶႃႈၵေႃႈတေလႆႈႁၼ်ဝႃႈ ၶမ်းၼႆႉတႄႇၶိုၼ်ႈမႃးၸဵမ်မိူဝ်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ၶမ်းၼႆႉတႄႉ မၼ်းလူဝ်ႇမႆႈၸႂ်ဝႃႈ မၼ်းတေသုမ်းတိုၼ်း ႁဵတ်းၼႆၼၼ်ႉၼႃႇ။ မိူၼ်ၼင်ႇၵူၼ်းတီႈဢၼ်ပိူၼ်ႈၵႂႃႇလူင်းတိုၼ်း ႁူင်းလိုဝ်ႈသဝ်းဝႃႈ သဵင်ႈတၢင်းၵိၼ် လၢၼ်ႉတၢင်းၵိၼ်ၼႆ ၸိူဝ်းၼႆႉ ၶဝ်ၵေႃႈသုမ်းၼမ်ၼႃႇၶႃႈလူးၼၼ်ႉ။ မိူဝ်ႈၽွင်းၼင်ႇၼၼ်ၼႆႉ မၢင်ၵေႃႉၼႆႉ တိုၵ်ႉသၢင်ႈယဝ်ႉၵူႈယႃႇၵူၺ်းၼႆၶႃႈၼေႃႈ။ ၵူၼ်းဢမ်ႇမႃးလႄႇဢမ်ႇမႃးဢႅဝ်ႇၼႆၵေႃႈ မၢင်တီႈၼႆႉ ႁၢမ်းၵႂႃႇ ဢမ်ႇမီးၵူၼ်းယူႇၼႆၵေႃႈ မၼ်းဢမ်ႇမီးငိုၼ်းၶဝ်ႈ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈထီႉသီႇၼႆၵေႃႈ ပဵၼ်လွင်ႈပၢႆးမၢၵ်ႈမီးၼႆၶႃႈဢေႃႈ။ ပေႃးဝႃႈပၢႆးမၢၵ်ႈမီးဢမ်ႇပေႃးလီၼႆ ၶၼ်ငိုၼ်းၵေႃႈသမ်ႉလူင်းၼေႃႈ။ ပိူၼ်ႈႁွင်ႉဝႃႈ ငိုၼ်းၵႆႈငိုၼ်းပွင်းၼႃႇ။ တၢင်းပိုၼ်ႉတီႈပီႈၼွင်ႉၶႃႈ ႁွင်ႉဝႃႈၸိူင်ႉႁိုဝ်။ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶႃႈမီးငိုၼ်း 100 ႁဝ်းၶႃႈသိုဝ်ႉတၢင်းၵိၼ်လႆႈႁႃႈမဵဝ်း ဢဝ်ၵႂႃႇဢဝ်မႃး မီးငိုၼ်း 100 ၼႆႉ သိုဝ်ႉတၢင်းၵိၼ်လႆႈသွင်သၢမ်မဵဝ်းၵႃႈၼၼ်ႉၵူၺ်းၼႆ။ မိူၼ်ၼင်ႇမိူဝ်ႈၵွၼ်ႇ ႁဝ်းမီးငိုၼ်း 10,000 ႁဝ်းသိုဝ်ႉၶမ်းလႆႈယဝ်ႉ။ မိူဝ်ႈလဵဝ်ၼႆႉ ဢူဝ်းႁူဝ်း တႃႇတေသိုဝ်ႉၶမ်းလႆႈၵေႃႈ တွင်ႈမီးငိုၼ်း 60,000 ပၢႆၼႆ။ ဢၼ်ၼႆႉမၼ်းၵေႃႈပဵၼ်ယွၼ်ႉပိူဝ်ႈဝႃႈ ၶၼ်ငိုၼ်းၼႆႉမၼ်းတူၵ်း ၸိူင်ႉၼႆၼၼ်ႉၼႃႇ ၵူႈၵေႃႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈထီႉႁႃႈၼႆၶႃႈ။ ဢၼ်ၼႆႉသမ်ႉပဵၼ်လွင်ႈၼႂ်းမိူင်းၼေႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းဝၢၼ်ႈမိူင်းႁဝ်းၶႃႈၼႆႉ မၼ်းမီးလွင်ႈသုၵ်ႉယုင်ႈဢူၼ်ႈၵဝ်းႁႃႉ၊ မိူၼ်ၸိူင်ႉၼင်ႇဝႃႈ မီးပၢင်တိုၵ်းႁႃႉ၊ ဢမ်ႇၼၼ်ၵေႃႈ ငဝ်းလၢႆးပၢႆးမၢၵ်ႈမီး ဢမ်ႇလီႁႃႉၼႆ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈ ဢမ်ႇပေႃးႁတ်းလူင်းတိုၼ်း၊ ပေႃးဝႃႈလူင်းတိုၼ်းၵႂႃႇယဝ်ႉ ၵူဝ်မၼ်းသုမ်းတိုၼ်းလၢင်းႁႃႉ။ ၵူဝ်မၼ်းဢမ်ႇလႆႈၼမ်ႉမႅတ်ႈၼမ်ႉတွၼ်းမၼ်းႁႃႉဝႃႈ ၵူဝ်သမ်ႇသႅၼ်းပိူင်ႁႂ်ႈၼႆ ပိူၼ်ႈၵေႃႈဝၢႆႇသိုဝ်ႉၶမ်းၼေႃႈ မိူၼ်ၸိူင်ႉၼင်ႇမိူင်းႁဝ်းၼၼ်ႉၼႃႇၶႃႈ။ ဢမ်ႇမီးလွင်ႈမၼ်ႈၸႂ်ၼိူဝ်ပၢၼ်ႁႃႉ တေၵႂႃႇၵႃႉၵႂႃႇၶၢႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းလႆႈငၢႆႈငၢႆႈ မၼ်းမီးလွင်ႈတၢင်းယၢပ်ႇၽိုတ်ႇၼႃႇၼႆ ပိူၼ်ႈၵေႃႈဢွၼ်ၵၼ်မႃးသိုဝ်ႉၶမ်းႁဵတ်းၼႆ ၶမ်းၵေႃႈၵိုင်ႉၵၢင်ႉၶိုၼ်ႈၼေႃႈ။ မိူဝ်ႈလဵဝ်လႆႈႁူႉဝႃႈ ၶမ်းတီႈမိူင်းႁဝ်းၵေႃႈ 1 ၵျၢပ်ႈၼႆႉပဵၼ် 90 ပၢႆယဝ်ႉ ႁဵတ်းၸိူင်ႉၼႆၼေႃႈ။ ဢူဝ်ႈ ပီႈၼွင်ႉၶႃႈ ဝူၼ်ႉတူၺ်းလူး ၶႃႈတွင်းလႆႈၶႃႈၼႃႇ မိူဝ်ႈပီ 2014 တီႈပူၼ်ႉမႃးၼၼ်ႉၼႆ ၶမ်း 1 ၵျၢပ်ႈၼႆႉ 700,000 ၼေႃႈ ၸွင်ႇမႅၼ်ႈၶႃႈ။ 700,000 800,000 ႁဵတ်းၸိူင်ႉၼႆၵူၺ်းၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၵႂႃႇ 80 90 သႅၼ် ႁဵတ်းၼႆ တေလႆႈဝႃႈ ၵိုင်ႉၵၢင်ႉၶိုၼ်ႈမႃးႁႅင်းတႄႉတႄႉ။ လွင်ႈတၢင်းတီႈၶမ်းၵိုင်ႉၵၢင်ႉၶိုၼ်ႈမႃးႁႅင်းႁႅင်းႁေၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၼႆႉ မၼ်းသုၵ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈပူၼ်ႉမႃး ၶၢဝ်းတၢင်း 3-4 ပီၼႆႉ ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်လႆႈၸႂ်သိုဝ်ႉၶမ်း ပဵၼ်ၵူၼ်းၵႃႉၶမ်းၶဝ်ၼႆတႄႉၵေႃႈ ဢူဝ်းႁူဝ်း တေလႆႈဝႃႈ မႅတ်ႈလီၼႃႇၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ပဵၼ်ႁိုဝ်ၽွင်ႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇ ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်တႄႉ ၽူႈလႂ်ၽႂ်သဵမ်ဝႃႈ တီႈမီးၶမ်းဝႆႉၼႆတႄႉၵေႃႈ သွၼ်ဝႃႈ ၵၢမ်ႇလီၼႃႇယဝ်ႉၼႆၶႃႈၼေႃႈ။ ၶမ်းၼႆႉ ပေႃးဝႃႈႁဝ်းမႃးတူၺ်း မၼ်းၵေႃႈလွတ်ႈၽေးလီတႄႉၼႃႇ။ ၼင်ႇႁဝ်းၶႃႈမီးၶမ်းဝႆႉ ဢမ်ႇၸႂ်ႈႁႃႉ ႁဝ်းၵႂႃႇၽႅဝ်ဝၢၼ်ႈလႂ်မိူင်းလႂ်ၵေႃႈ ႁဝ်းၵႂႃႇၶၢႆလႆႈဢႃႇ။ မၼ်းပဵၼ် ႁူဝ်ၶွင်ဢၼ်မီးၵႃႈၶၼ် တီႈလၢႆလၢႆမိူင်းၼႆႉ ပိူၼ်ႈယွမ်းႁပ်ႉ ႁဵတ်းၸိူင်ႉၼႆ ၵူႈၵေႃႉ ႁဵတ်းလႄႈဝႃႈ ၶၼ်ၶမ်းၼႆႉ မၼ်းဢမ်ႇတူၵ်း ပဵဝ်ၵေႃႈ ဢမ်ႇပေႃးလူဝ်ႇမႆႈၸႂ်လႃႇ ပေႃးဝႃႈၼႆၸိုင် ၵွပ်ႈပိူဝ်ႈဝႃႈ ၶမ်းၼႆႉ မၼ်းၼႄၽၢင်ႁၢင်ႈဝႃႈ ပဵၼ်ၵူၼ်းမၢၵ်ႈၵူၼ်းမီးလႄႈ ၼႄၽၢင်ႁၢင်ႈတၢင်းႁၢင်ႈလီ ဢဝ်မႃးႁွႆႈမႃးတိုဝ်းၵၼ်ၼၼ်ႉၵူၺ်း မၼ်းဢမ်ႇၸႂ်ႈၼႃႇ။ မၼ်းၸၢင်ႈဢဝ်မႃးႁဵတ်းပဵၼ်ၶိူင်ႈၸၢၵ်ႈၶိူင်ႈၸႂ်ႉ ၶူဝ်းတိုဝ်း ထႅၵ်ႉၼူဝ်ႇလူဝ်ႇၸီႇ ဢီႈသင်သင်သင်ၸိူဝ်းၼႆႉ လႆႈပႃးထႅင်ႈ ႁဵတ်းၼႆၶႃႈၼႄႇ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီ မီးငိုၼ်းမီးၶမ်းၵၼ်ၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ။